မႂ်ႇသုင်ၶႃႈ။ သဵင်ၵွင်ႈတႅၵ်ႇထႅင်ႈၸဵမ်ၸဝ်ႉ တၢင်းပွတ်းတွၼ်ႈလႅၼ်လိၼ် လႆႈႁူႉဝႃႈ မီးၵေႃႉသိုၵ်းၸဵပ်းမၢတ်ႇပႃးၼႆၶႃႈဢေႃႈ။ မိူဝ်ႈၼႆႉၵမ်းလဵဝ်ၶႃႈၼေႃႈ ဝၼ်းထီႉ 6 လိူၼ်ထူၼ်ႈထီႉ 1 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ သဵင်ၵွင်ႈတႅၵ်ႇထႅင်ႈ တၢင်းပွတ်းတွၼ်ႈလႅၼ်လိၼ် ႁဵတ်းၼႆၶႃႈဢေႃႈ။ တၢင်းၾၢႆႇၽူႈသိုဝ်ႇၶၢဝ်ႇ ၶျွင်ႈ 3 ၶႃႈ လႆႈတွင်ႈထၢမ်ၵႂႃႇတီႈ ၽူႈၶၢၼ်ပၢၵ်ႇတပ်ႉသိုၵ်းလိၼ်ၶႃႈၼေႃႈ ၵေႃႈယိုၼ်ယၼ်ဝႃႈ လႆႈၵိူတ်ႇၶိုၼ်ႈပဵၼ်တႄႉၼႆၶႃႈၼေႃႈ။ ၶၢဝ်းယၢမ်းၼႆႉတႄႉၵေႃႈ ဝူင်ႈၵၢင် 6 မူင်း တေႃႇထိုင် 7 မူင်းၵၢင်ၼႆႉ မိူဝ်ႈပူၼ်ႉမႃးၼႆႉၶႃႈ တီႈၼႂ်းၸႄႈဝဵင်းၼမ်ႉယိုၼ်း ၸႄႈတွၼ်ႈဢူႇပူၼ်ႇရၢတ်ႉၶျထႃႇၼီႇၼႆႉဢေႃႈ သိုၵ်းၾၢႆႇၶႅမ်ႇပူဝ်းတီးယႃးၶဝ်ၼၼ်ႉ ဢဝ်ၵွင်ႈယိုဝ်းၶဝ်ႈမႃးၼိုင်ႈၵမ်း ႁဵတ်းႁႂ်ႈၵေႃႉသိုၵ်းၵေႃႉႁၢၼ်ထႆးၼႆႉ လႆႈႁပ်ႉၸဵပ်းမၢတ်ႇၵႂႃႇၼိုင်ႈၵေႃႉ မိူဝ်ႈလဵဝ်ဢဝ်တူဝ်သူင်ႇၵႂႃႇတီႈႁူင်းယႃယဝ်ႉၼႆၶႃႈ။ လွင်ႈႁဵတ်းတၢင်းသၢင်ႈၼၼ်ႉၼႆ မၼ်းပူၼ်ႉပႅၼ်လွင်ႈတီႈဢၼ်လႆႈတူၵ်းလူင်းႁူမ်ႈၵၼ်ဝႆႉဢွၼ်ၼႃႈၼႆႉ တၢင်းၾၢႆႇထႆးၼႆႉၵေႃႈ လႆႈတွပ်ႇတႅၼ်းၵႂႃႇၶိုၼ်းယဝ်ႉၼႆၶႃႈၼေႃႈ။ ၸွမ်းၼင်ႇသုၼ်ႇလႆႈပိူဝ်ႈတႃႇၵႅတ်ႇၵင်ႈတူဝ်ၸဝ်ႈၵဝ်ႇၼႆၶႃႈ။ ယွၼ်းႁႂ်ႈၵူၼ်းဝၢၼ်ႈၵူၼ်းမိူင်းမၼ်ႈၸႂ်ဝႃႈ တပ်ႉသိုၵ်းၼၼ်ႉ ဢမ်ႇယွမ်းပၼ်ၽူႈလႂ်ၽႂ်ၾၢႆႇလႂ် ႁဵတ်းတေႃႇၾၢႆႇထႆးၾၢႆႇလဵဝ်ၵူၺ်းၼႆၶႃႈၼေႃႈ။ ပေႃးယဝ်ႉၵေႃႈ ပၵ်းတႃပႂ်ႉတူၺ်းငဝ်းလၢႆးတၢင်းပွတ်းတွၼ်ႈလႅၼ်လိၼ် ၼင်ႇၶိုတ်းၶိုတ်းၸမ်ၸမ် ပိူဝ်ႈတႃႇႁၵ်ႉသႃ ၸိူဝ်ႉၸၢတ်ႈဝၢၼ်ႈမိူင်းလႄႈ လွင်ႈႁူမ်ႇလူမ်ႈ လွင်ႈလွတ်ႈၽေးၶွင်ၵူၼ်းဝၢၼ်ႈၵူၼ်းမိူင်းၵႂႃႇၼင်ႇတဵမ်တီႈဝႃႈၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇၶျွင်ႈ 3 ဢွၵ်ႇဝႆႉၼႆၶႃႈ။ ၼႂ်းတွၼ်ႈၼႆႉတႄႉၵေႃႈ မီးၶၢဝ်ႇႁူဝ်လဵဝ်ၼႆႉၵူၺ်းၼႆၶႃႈၼေႃႈ။ ၵမ်းၼႆႉတေယွၼ်းမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းယဝ်ႉၼႆၶႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၶႃႈ။ ၸူဝ်ႈၶၢဝ်းပွႆးမိူင်းၽူင်းၼႆႉ ဢမ်ႇလႆႈထွမ်ႇၶႃႈ ၵွပ်ႈလႅင်းၼႅတ်ႉဢမ်ႇမီးၶႃႈ တီႈမိူင်းၽူင်းၼႆႉ။ ဢေႃႈ ၸႂ်ႈၶႃႈ ယိၼ်းလီယိၼ်းၸူမ်းၶႃႈၼႃႇ တီႈဢၼ်ပွင်ႇလႅင်းမႃး ပၼ်တၢင်းႁၼ်ထိုင်မႃးၼႆၶႃႈ။ ဢေႃႈ မီးပီႈၼွင်ႉၶႃႈ ၵေႃႉလႂ်ၽွင်ႈၶႃႈၼေႃႈ ဢၼ်ၵႂႃႇၶဝ်ႈႁူမ်ႈပၢင်ပွႆးတီႈမိူင်းၽူင်းၼႆၶႃႈၼေႃႈ ၵေႃႈသႃႇထုဢၼုမေႃးထၼႃႇၸွမ်းၶႃႈ။ တွၼ်ႈတႃႇၶၢဝ်းသၢႆမွၵ်ႇႁွမ်တႄႉၵေႃႈ ယူႇတီႈၵႆသေ သႃႇထုဢၼုမေႃးထၼႃႇၸွမ်းၵူၺ်းၼႆၶႃႈၼေႃႈ။ ယင်းဢမ်ႇပႆႇယၢမ်ႈၵႂႃႇသေပွၵ်ႈလူးၵွၼ်ႇၼႆၶႃႈၼႃႇ ပီႈၼွင်ႉႁဝ်းၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ မႂ်ႇသုင်ၶႃႈ ထွမ်ႇၶၢဝ်ႇငၢဝ်းယူႇတႃႇသေႇၶႃႈ။ ဢေႃႈၶႃႈ လီတႄႉတႄႉၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈၼေႃႈ။ ၼႂ်းလူၵ်ႈလုမ်ႈၾႃႉၼႆႉ ပေႃးႁဵတ်းၽိတ်းပၵ်းပိူင် ဢၼ်ဢမ်ႇၶဝ်ႈတြႃးၼႆ ၽူႈၼမ်းၵေႃႉၼၼ်ႉ တၵ်းတေၺႃးယူႇဝၼ်းၼိုင်ႈ ပေႃးဢမ်ႇမေႃႁၵ်ႉ ပေႃႈမႄႈပီႈၼွင်ႉၵူၼ်းမိူင်းၵေႃႈ ပဵၼ်ၼၼ်ၵူၺ်းၼႆၶႃႈၼေႃႈ။ ၼၼ်ယဝ်ႉၶႃႈ ပေႃးဝႃႈႁဝ်းၶႃႈမႃးတူၺ်း ဝၢၼ်ႈမိူင်းဢၼ်ၶိုၼ်ႈယႂ်ႇမႂ်ႇသုင်ၼၼ်ႉၶႃႈၼႃႇ ပီႈၼွင်ႉၶႃႈ ၾၢင်ႉတူၺ်းၶႃႈလႃႈ ၶဝ်တေမေႃႁၵ်ႉၵူၼ်းမိူင်းၼႃႇၶႃႈၼေႃႈ။ သႂ်ႇၸႂ်ၵူၼ်းမိူင်း တူၺ်းထိုင်ပၼ်ၵူၼ်းမိူင်းႁႄႉၼႆႉၼေႃႈ။ တူဝ်ယၢင်ႇပိူင်တႅၵ်ႈမၼ်း ၸွမ်းၼင်ႇတီႈဢၼ်ႁဝ်းၶႃႈႁၼ်ၼႆႉတႄႉ မိူၼ်ၼင်ႇမိူင်းဢမေႇရိၵႃႇၼႆႉၵေႃႈ ၶဝ်ႁၵ်ႉၵူၼ်းမိူင်းၼႃႇၶႃႈၼႃႇ။ ႁၵ်ႉၵူၼ်းဝၢၼ်ႈၵူၼ်းမိူင်းၼႃႇ ယဝ်ႉၵေႃႈ မီးသုၼ်ႇလႆႈသုၼ်ႇပဵၼ်လၢႆလၢႆၸိူဝ်ႉလၢႆလၢႆပိူင် တွၼ်ႈတႃႇလွင်ႈယူႇသၢင်ႈၵိၼ်သဝ်း လွင်ႈငၢႆႈလူမ်ၼႂ်းၵၢၼ်ၸႂ်ႉတိုဝ်းၽဝၸၢတ်ႈပၢၼ် ပႃးၸဵမ်ၵၢၼ်ႁဵၼ်းၵၢၼ်သွၼ်လႄႈ ၸိူဝ်းၼႆႉၼေႃႈ။ လူင်ပွင်ၸိုင်ႈဢၼ်ပိူၼ်ႈၶပ်းၶိုင်ပၼ်ၵူၼ်းမိူင်းၵေႃႈ မီးၶႃႈၼႃႇ မီးၼမ်ၼႃႇၼႆၶႃႈၼေႃႈ။ ယဝ်ႉၵေႃႈ တွၼ်ႈတႃႇၵူၼ်းတီႈဢၼ်ထူပ်းတၢင်းယၢပ်ႇ ၸွႆႈထႅမ်လွင်ႈၵိၼ်လွင်ႈယမ်ႉလႄႈ ႁဵတ်းၸိူင်ႉၼႆၵေႃႈ မီးပႃးၼႆၶႃႈၼႆႉ ၶဝ်တေႁွင်ႉဝႃႈ SNAP ႁဵတ်းၼႆၶႃႈၼႃႇ။ ဢေႃႈ မီးလၢႆလၢႆမဵဝ်းႁဵတ်းၼႆၼႆႉ တူဝ်ယၢင်ႇမၼ်း ၸွမ်းၼင်ႇတီႈဢၼ်ႁၼ်မႅၼ်ႈႁဵတ်းၼႆၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ဢၽၢင်ႇငိူဝ်ႈၶဝ်ယဝ်ႉ မဵဝ်းပိူၼ်ႈဢမ်ႇႁဵတ်းၵေႃႈ ၶဝ်ႁဵတ်းလုၵ်ႈဢွၼ်ႇၵႅၼ်ႇၼမ်ႉဢိူဝ်ႈၼၼ်ႉၼႆၼေႃႈ။ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃးတီႈ မႄႈလိုပ်ႈၽိူဝ်ႉၽီၼႆၶႃႈၼေႃႈ။ လွင်ႈတၢင်းယုမ်ႇယမ်ၸိူင်ႉၼႆၼႆႉၵေႃႈ ယင်းတိုၵ်ႉမီးယူႇၶႃႈၼေႃႈ။ ဢေႃႈ မႃးထႅင်ႈၶႃႈ ၶႅမ်ႇပူဝ်းတီးယႃးၼႆႉ တၢင်းႁဵတ်းတၢင်းသၢင်ႈ မိူၼ်မိၼ်းဢွင်ႇလၢႆႇလီလီယဝ်ႉၶႃႈ ပီႈသၢႆမွၵ်ႇႁွမ် ပၼ်ႁႅင်းယူႇတႃႇသေႇၶႃႈၼႆၼေႃႈ။ ဢေႃႈၶႃႈ ယိၼ်းလီယိၼ်းၸူမ်းတီႈပၼ်တၢင်းႁၼ်ထိုင်မႃးၼႆၶႃႈၼေႃႈ။ မႃးထႅင်ႈၶႃႈ မႂ်ႇသုင်ၵၢင်ၼႂ် ထွမ်ႇၶၢဝ်ႇယူႇတႃႇသေႇၶႃႈ။ ဢေႃႈၶႃႈ လီတႄႉၶႃႈ။ ပေႃးဝႃႈမႃးတူၺ်းပီႈၼွင်ႉၶႃႈ ဢၼ်ထွမ်ႇတၢင်းႁိူၼ်းသီလိူင်တႄႉၵေႃႈ တေလႆႈဝႃႈ ထွမ်ႇတႄႉထွမ်ႇဝႃႈၼႆၶႃႈၼေႃႈ။ ယဝ်ႉၵေႃႈ ပၼ်တၢင်းႁၼ်ထိုင်လႄႈ ၽိူမ်ႉထႅမ်ၶေႃႈမုၼ်းမႃးၼႆ ဢၼ်ၼႆႉပဵၼ်လွင်ႈတီႈလီတႄႉတႄႉၶႃႈၼႃႇ။ သုၼ်ႇတူဝ်ၶႃႈၼႆႉ ၶႃႈၵေႃႈၸိူၵ်ႈထွမ်ႇၶႃႈၼေႃႈ တီႈၸိူၵ်ႈထွမ်ႇယၢဝ်းယၢဝ်းၸိူင်ႉၼႆၼႃႇ။ မၼ်းၵေႃႈႁဵတ်းႁႂ်ႈႁဝ်းၶႃႈ တိူဝ်းႁူႉငဝ်ႈႁၢၵ်ႈမၼ်းလီႁဵတ်းၼႆၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ႁပ်ႉထွမ်ႇပၼ်ႁႅင်းယူႇတႃႇသေႇၶႃႈၼႆၼေႃႈ။ ၶေႃႈၵႂၢမ်းမၢင်ဢၼ်မၼ်းသွၼ်ႈ ယွၼ်ႉပိူဝ်ႈသင်ဢမ်ႇႁူႉၼႆၼေႃႈ။ ၼၼ်ႉယဝ်ႉၶႃႈ ႁႃလၢႆးၵႄႈမၼ်းယင်းဢမ်ႇပႆႇႁၼ်ၼႆၶႃႈၼေႃႈ။ မိူၼ်ၸိူင်ႉၼင်ႇတီႈႁိူၼ်းသီၾႃႉၼႆႉ မၼ်းၵေႃႈသွၼ်ႈဝႆႉမိူၼ်ၵၼ်ၶႃႈ။ ၵူၺ်းၵႃႈမိူဝ်ႈလဵဝ်ၶႃႈ ႁႃလၢႆးၵႄႈမၼ်းႁၼ်ယဝ်ႉၼႆၶႃႈၼႃႇ။ ၵူၺ်းၼႃႇတီႈႁိူၼ်းသီလိူင်ၼႆႉ ႁႃဢမ်ႇပႆႇႁၼ်ၼႆၶႃႈၼေႃႈ။ ၼွင်ႉၶမ်းသႃႇႁဝ်းၶႃႈ တႅမ်ႈမႃး ဢွၵ်ႇၶၢဝ်းတၢင်းလႄႈ ဢမ်ႇလႆႈထွမ်ႇၶၢဝ်ႇလၢႆဝၼ်းယဝ်ႉၶႃႈ။ ဢေႃႈ ၸႂ်ႈၶႃႈ ဢွၵ်ႇၶၢဝ်းတၢင်းၵႂႃႇတီႈလႂ်ၶႃႈၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ၽူႈၼမ်းမိူင်းႁူမ်ႈတုမ်ၵေႃႈ ၶဝ်ႈပႃးသၢႆမၢႆမၼ်းယူႇၶႃႈ လႆႈႁူႉဝႆႉတႄႉ။ ဢေႃႈ ဝႃႈၼၼ်ႁႃႉ။ ဢေႃႈ ယိၼ်းၸူမ်းတီႈၽိူမ်ႉထႅမ်မႃးၶႃႈ။ မႃးထႅင်ႈၶႃႈ။ ဢမ်ႇမေႃသမ်ႉႁဵတ်းၵႅင်ႈ မေႃၼၼ်ႉဢမ်ႇလီ ပဵၼ်သေဢိတ်း ၽိတ်းၸႂ်ယွၼ်ႉလုၵ်ႈၶဝ်တႄႉၼႆၼေႃႈ။ ၼၼ်ႉယဝ်ႉၶႃႈ လွင်ႈတၢင်းယုမ်ႇယမ် မၢင်မဵဝ်းမၢင်မဵဝ်းၼႆႉၵေႃႈ ဢမ်ႇသင်ထုၵ်ႇ မၼ်းၵေႃႈၸၢင်ႈတိူဝ်ႉၶိူၵ်ႈတေႃႇၵၢၼ်ၸႂ်ႉတိုဝ်း ၽဝၸၢတ်ႈပၢၼ် ဢသၢၵ်ႈသၢႆၸႂ်ပၢႆးယူႇလီ လႄႈၸိူဝ်းၼႆႉၼေႃႈ။ ထွမ်ႇၶႃႈယူႇတႃႇသေႇ ပၼ်ႁႅင်းယူႇၶႃႈဢေႃႈၶႃႈ။ ယိၼ်းၸူမ်းတႄႉၶႃႈ ယိၼ်းၸူမ်းတႄႉတႄႉၶႃႈၼေႃႈ။ ၵၢင်ၼႂ်မႃး ႁဝ်းႁႃးပီႈၼွင်ႉၵေႃႈ မႃးထူပ်းၵၼ်ႁႄႉၼႆႉၼေႃႈ မႃးဢုပ်ႇမႃးဢူဝ်းၵၼ်ႁႄႉၼႆႉၼႃႇ။ မၼ်းၵေႃႈပဵၼ်လွင်ႈတီႈလီၶႃႈၼေႃႈ။ ၽူႈလႂ်ၽႂ်တီႈပႆႇလႆႈ follow တိတ်းတၢမ်းဝႆႉၵေႃႈ ၶႅၼ်းတေႃႈ follow တိတ်းတၢမ်းဝႆႉသေၵမ်းၼႆၶႃႈ။ မႂ်ႇသုင်ၵၢင်ၼႂ်ၶႃႈ ထွမ်ႇၶၢဝ်ႇယူႇတႃႇသေႇၼႆႉၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်း ပလႅတ်ႉၾွမ်ႇ ၵူႈဢၼ်ဢၼ်ၼႆႉၶႃႈၼႃႇ ၶႃႈတႄႉၵေႃႈႁၼ်ထိုင်ဝႃႈ ႁိူၼ်းသီလႅင်ၼႆႉ မၼ်းၵိုမ်းလီၼႃႇ ပီႈၼွင်ႉၶႃႈ ၸွင်ႇၾၢင်ႉမႅၼ်ႈတူၺ်းၶႃႈ။ မၼ်းမီးလွင်ႈပိၼ်ႇပၢႆႇလႅၵ်ႈလၢႆႈဝႃႈၼႆသေတႃႉၵေႃႈ မၼ်းတေဢမ်ႇပေႃးလၢႆႈၼမ်ၶႃႈၼေႃႈ။ ဝႃႈမိူဝ်ႈလႂ်ၼႆႉ မၼ်းၵေႃႈ ႁဝ်းၶႃႈၼႆႉၵေႃႈ ယင်းၸၢင်ႈႁပ်ႉထွမ်ႇဝႃႈ ႁၢင်ႈဝႃႈႁဵတ်းၸိူင်ႉၼႆလႆႈယူႇ ႁဵတ်းၼႆၼႃႇၼေႃႈ။ မၼ်းပေႃးလႅၵ်ႈလၢႆႈႁႅင်း မၼ်းၵိုမ်းတေလႆႈဝႃႈႁဵတ်းၸိူင်ႉၼႆၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ဢူဝ်းႁူဝ်း ပီႈႁဝ်းၶႃႈတႅမ်ႈမႃး ၸႂ်ႈယဝ်ႉ ပီႈသၢႆမွၵ်ႇႁွမ် ၶႃႈတႄႉ ဢမ်ႇၸႂ်ႈၵူၼ်းႁဵတ်းၵၢၼ်မိူင်း လွင်ႈပၢင်လိူၵ်ႈတင်ႈၼႆႉၶႃႈ ႁဝ်းၶႂ်ႈႁႂ်ႈပီႈသၢႆမွၵ်ႇႁွမ် ၸွႆႈတိုၵ်းသူၼ်းပၼ်ဢိတ်းၼိုင်ႈ။ ၵူၼ်းဢၼ်ယူႇၼႂ်းၽႅၼ်ႇလိၼ်မိူင်းတႆး ဢမ်ႇလိူၵ်ႈၸၢဝ်းၶိူဝ်း ႁႂ်ႈလႆႈဢွၼ်ၵၼ်ၵႂႃႇတွတ်ႈၶႅပ်းၵၢင်ၸႂ်သေၵမ်း။ မိူဝ်ႈပူၼ်ႉမႃး တႆးႁဝ်းမီးသွင်ပႃႇတီႇ ၵမ်းၼႆႉမီးပႃႇတီႇလဵဝ် ဢမ်ႇလိူၵ်ႈယၢပ်ႇယဝ်ႉ။ တူၺ်းဢဝ်တူဝ်ယၢင်ႇမၼ်း ၼႂ်းမိူင်းတႆးပွတ်းႁွင်ႇၼၼ်ႉလႄႈ ၵွပ်ႈပိူဝ်ႈဝႃႈ ၼႂ်းမိူင်းတႆးဢမ်ႇတွတ်ႈၵူႈဝဵင်း ၸိူဝ်းဝဵင်းဢၼ်တွတ်ႈ ႁႂ်ႈလႆႈဢွၼ်ၵၼ်ၵႂႃႇ ၵူႈၵေႃႉၵူႈႁိူၼ်းၶႃႈ။ မႂ်ႇသုင်ၶႃႈၼႆၼေႃႈ။ ဢေႃႈၶႃႈ ယိၼ်းလီၸူမ်းတီႈတႅမ်ႈမႃးၶႃႈ။ ဢေႃႈ မၼ်းၵေႃႈလီတႄႉတႄႉၶႃႈၼႃႇ ပီႈၼွင်ႉၶႃႈ။ ၵႂၢမ်းၼႂ်းဢူၵ်းၼႂ်းၸႂ် ပဵၼ်ၸိူင်ႉႁိုဝ် မီးၸိူင်ႉႁိုဝ်ၼႆ တႅမ်ႈမႃးလႆႈၶႃႈၼေႃႈ။ ၶႃႈႁဝ်းၼႆႉၵေႃႈ တေၸၢင်ႈလႆႈဢဝ်ဢၢၼ်ႇၼႄ ႁဵတ်းၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉဢေႃႈ ပဵၼ်ဝၼ်းထီႉ 6 ၼေႃႈ။ ပေႃးဝၼ်းထီႉ 11 ၼႆႉ တေထိုင်မႃးထႅင်ႈယဝ်ႉ ပၢင်လိူၵ်ႈတင်ႈၼႆၶႃႈၼေႃႈ။ ၼၼ်ႉယဝ်ႉၶႃႈ ၵၢၼ်လိူၵ်ႈတင်ႈဢၼ်ဝႃႈၼႆႉၵေႃႈ လမ်ႇလွင်ႈယဝ်ႉၵေႃႈ လွင်ႈယႂ်ႇၼႃႇၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈမီးသုၼ်ႇ ႁဝ်းၶႃႈမီးတိုဝ်ႉတၢင်းၼႆၼႆႉ မၼ်းၵေႃႈပဵၼ်သုၼ်ႇၶွင်ႁဝ်း ႁဵတ်းၸိူင်ႉၼႆၼေႃႈ။ ပေႃးယဝ်ႉၵေႃႈ ဢၼ်ၶႂ်ႈတိုၵ်းသူၼ်းထႅင်ႈၼႆႉၶႃႈၼႃႇ ၵဵဝ်ႇၵပ်းလူၺ်ႈလွင်ႈ ဝႂ်ၵပ်းတူဝ်ဢၼ်ဝႃႈၼႆႉ လမ်ႇလွင်ႈယဝ်ႉၵေႃႈ လွင်ႈယႂ်ႇၼႃႇၼႃႇ။ ပီႈၼွင်ႉၶႃႈ ၸွင်ႇၾၢင်ႉႁၼ်မႅၼ်ႈၵေႃႈဢမ်ႇႁူႉၼႃႇ။ မၼ်းတေမီးၵူၼ်းမၢင်ၵေႃႉ မၢင်ၸိူဝ်းၼႆႉၼႃႇ တိုၵ်းသူၼ်းၵူၼ်းမိူင်းဝႃႈ ယႃႇပေၵႂႃႇႁဵတ်းဝႂ်ၵပ်းတူဝ် သင်သိင်ႁဵတ်းၸိူင်ႉၼႆၵေႃႈမီးၶႃႈဝႃႈၼေႃႈ။ ႁဵတ်းသင်လႄႈ ႁၢမ်ႈတိုၵ်းသူၼ်းဝႃႈၸိူင်ႉၼၼ်ၵေႃႈ ဢမ်ႇပွင်ႇၸႂ်မိူၼ်ၵၼ်ၼႆၶႃႈၼေႃႈ။ ဢၼ်တႄႉမၼ်းၼႆႉ တီႈမိူင်းႁူမ်ႈတုမ်ၼႆႉၶႃႈၼႃႇ ဝတ်ႉၼႆႉမၼ်းၵေႃႈမီးလၢႆမဵဝ်းၼေႃႈ။ ၵူၼ်းတီႈဢၼ်ပိူၼ်ႈပဵၼ်ၵူၼ်းၼွၵ်ႈမိူင်း ၵူၼ်းတၢင်ႇမိူင်းႁေ တီႈပိူၼ်ႈၶႂ်ႈလႆႈဝႂ်ၵပ်းတူဝ်ၼႆႉ မီးဢေႃႈ။ ၵူၺ်းၼႃႇဝႃႈ ပိူၼ်ႈႁဵတ်းဢမ်ႇလႆႈၼေႃႈ ပိူၼ်ႈမီးသုၼ်ႇလႆႈႁဵတ်းဝႂ်ၵပ်းတူဝ် မၢတ်ႈၽူင်ႇတိၼ်ႇဢၼ်ဝႃႈၼၼ်ႉၼႃႇ။ တွၼ်ႈတႃႇပီႈၼွင်ႉႁဝ်းၶႃႈ တီႈဢၼ်မီးသုၼ်ႇလႆႈႁဵတ်းၼႆၼၼ်ႉတႄႉ တၢင်းႁၼ်ထိုင်သုၼ်ႇတူဝ်ၶႃႈတႄႉၵေႃႈ ၶႂ်ႈယွၼ်းၼႄႉၼမ်းဝႃႈ ႁဵတ်းဝႆႉၶႃႈလႄႈၼႆၼေႃႈ။ ပေႃးဝႃႈႁဝ်းၶႃႈမီးဝႂ်ၵပ်းတူဝ်ၼႆႉ ၼိုင်ႈ ႁဝ်းမီးသုၼ်ႇတွတ်ႈၶႅပ်းၵၢင်ၸႂ်ၼေႃႈ။ သွင် ႁဝ်းမီးသုၼ်ႇၶီႇႁိူဝ်းမိၼ်ၵႂႃႇတႂ်ႈမိူင်းလိူဝ်။ မိူဝ်ႈလဵဝ်ၼႆႉ ႁိူဝ်းမိၼ်ၼႆႉၵေႃႈ မၼ်းၵႂႃႇငၢႆႈမႃးငၢႆႈၼႃႇၼေႃႈ။ တေလုၵ်ႉမိူင်းတႆးပွတ်းဢွၵ်ႇၵႂႃႇပွတ်းႁွင်ႇဝႃႈ ႁၢင်ႈဝႃႈႁဵတ်းၸိူင်ႉၼႆၼေႃႈ မၼ်းၵေႃႈမီးလွင်ႈငၢႆႈလူမ်။ ႁဝ်းၶႃႈၶႂ်ႈႁဵတ်းပပ်ႉၶၢမ်ႈမိူင်းႁေၵေႃႈ ၵႂႃႇလႄႇၼွၵ်ႈဝၢၼ်ႈၼွၵ်ႈမိူင်းလႄႈၸိူင်ႉၼႆၵေႃႈ မၼ်းၵေႃႈသမ်ႉလႆႈၼႆၶႃႈၼႃႇ။ ဢဝ်တင်းပပ်ႉၶၢမ်ႈမိူင်းသီလႅင်ႁေၵေႃႈ ပီႈၼွင်ႉၶႃႈၶႂ်ႈၵႂႃႇဢႅဝ်ႇၼႆ ဢူဝ်ႈ မၼ်းၵႂႃႇဢႅဝ်ႇမိူင်းသိင်ႇၵပူဝ်ႇ မိူင်းဝႅတ်ႉၼၢမ်း မိူင်းဢိၼ်းတူဝ်း မိူင်းယၢင်ႇၼႆႉၼႆႉ မိူင်းထႆးလႄႈၸိူင်ႉၼႆႉ မၼ်းမီးၾရီးဝီႇသႃႇၶႃႈၼေႃႈ တီႈၼႂ်းဢႃႇသီႇယၼ်ႇၼႆႉ။ ဢၼ်ၼႆႉပဵၼ်သုၼ်ႇလႆႈႁဝ်းႁဵတ်းၸိူင်ႉၼႆၼေႃႈ။ ဢၼ်ၼႆႉၵေႃႈ ၶႂ်ႈယွၼ်းတိုၵ်းသူၼ်း ၵဵဝ်ႇၵပ်းလူၺ်ႈလွင်ႈဝတ်ႉဝႂ်ဢၼ်ဝႃႈၼႆႉ လမ်ႇလွင်ႈလႆႈလွင်ႈယႂ်ႇၼႃႇၼႆၶႃႈၼေႃႈ။ မီးၸိူင်ႉႁိုဝ်ၵေႃႈ ဢုပ်ႇဢူဝ်းၵၼ်မႃးလႆႈၶႃႈၼႃႇ။ ယိၼ်းၸူမ်းယႂ်ႇၼမ်ထိုင်ၵူႈၵေႃႉၵူႈၵူၼ်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။